မႂ်ႇသုင် ၽူႈပၼ်ႁႅင်း တႆးမူဝ်းတႄး ၶျႅၼ်ႇၼႄႇ ၵူႈၵေႃႉၶႃႈ။ မိူဝ်ႈၼႆႉ မႃးထူပ်းၺႃးၶႃႈ ၸၢႆးၼုမ်ႇ တၢင်းၶျွင်ႈ တႆးမူဝ်းတႄး ၶျႅၼ်ႇၼႄႇ ၼႆၶႃႈၼေႃႈ။ မိူဝ်ႈၼႆႉ ႁဝ်းမႃးလႅၵ်ႈလၢႆႈတၢင်းႁူႉ ၵဵဝ်ႇလူၺ်ႈလွင်ႈၵၢၼ်တႅမ်ႈဢေႇၵသၢၼ် ထၢႆႇပတ်ႉၶၢင်ႈလႅၵ်ႈ တွၼ်ႈတႃႇလုၵ်ႈၶွင်ရႅင်းငၢၼ်း တီႈၵိူတ်ႇၼႂ်းပရထဵတ်ႈထႆး ၼႆၶႃႈၼေႃႈ။ ဢမ်ႇဝႃႈတေပဵၼ် လဵၵ်ႈ 0 လဵၵ်ႈ 00 လႄႈၵေႃႈ လဵၵ်ႈ 7 ၼႆၶႃႈၼေႃႈ ဝႃႈတွင်ႈတႅမ်ႈဢေႇၵသၢၼ်ၸိူင်ႉႁိုဝ်လၢႆလၢႆ ၼႆၶႃႈ။ ပေႃးလၢတ်ႈထိုင်လုၵ်ႈဢွၼ်ႇၵူၼ်းတၢင်ႇလၢဝ်ႈ တီႈၵိူတ်ႇၼႂ်းမိူင်းထႆး ႁဝ်းတေႁၼ်ဝႆႉလၢႆလၢႆဝတ်ႉ ဢမ်ႇဝႃႈပဵၼ်ဝတ်ႉပိုၼ်ႉတီႈသုင် ဝတ်ႉ 10 ပီ ဢမ်ႇၼၼ် ဝတ်ႉႁႅင်းၵၢၼ် ၽၢတ်ႉသ်ပွတ်ႉ ၼႆၶႃႈ။ ၵမ်းၼႆႉ ႁဝ်းမႃးတူၺ်းဝႃႈ သင်ဝႃႈလုၵ်ႈဢွၼ်ႇၵိူတ်ႇမႃး လုၵ်ႈဢွၼ်ႇတေလႆႈမီးမၢႆလဵၵ်ႈဝတ်ႉပရၸမ်တူဝ်သင်လၢႆလၢႆ ၼႆၶႃႈၼေႃႈ။ ပေႃႈဢမ်ႇၼၼ်မႄႈ မီးဝတ်ႉပိုၼ်ႉတီႈသုင် တေလႆႈဝႆႉမၢႆလဵၵ်ႈ 7 တၢင်းၼႃႈ။ သွင် ပေႃႈဢမ်ႇၼၼ်မႄႈ မီးဝတ်ႉ 10 ပီ 089 လုၵ်ႈတေလႆႈဝႆႉလဵၵ်ႈ 0။ သၢမ် ပေႃႈဢမ်ႇၼၼ်မႄႈ မီးၽၢတ်ႉသ်ပွတ်ႉႁႅင်းၵၢၼ် လုၵ်ႈၵိူတ်ႇမႃး တေလႆႈ 00 တၢင်းၼႃႈ ၼႆၶႃႈ။ တေမီးယူႇၼႂ်းၶၢဝ်းတၢင်း ၵွၼ်ႇလိူၼ်ၵုမ်ႇၽႃႇ ပီ 2562 တီႈပေႃႈမႄႈမီးၽၢတ်ႉသ်ပွတ်ႉသေ လုၵ်ႈလႆႈမၢႆလဵၵ်ႈ 7 ဝႆႉ ၼႆၶႃႈၼေႃႈ။ ထႃႈဝႃႈယၢမ်းလဵဝ်ၼႆႉ တေပဵၼ်ဝႆႉ 00 ၼႆၶႃႈ။ ယဝ်ႉၵေႃႈ တေမီးယူႇလွင်ႈၼိုင်ႈၶႃႈ တီႈပေႃႈမႄႈၵႂႃႇပိၼ်ႇဝတ်ႉ ပဵၼ်ဝတ်ႉယၢင်ႇဢိုၼ်ႇမႃးသေ ၸိုဝ်ႈပေႃႈၸိုဝ်ႈမႄႈ လႄႈ မၢႆလဵၵ်ႈဝတ်ႉပေႃႈမႄႈၼၼ်ႉၵေႃႈ ဢမ်ႇတူင်ႇၵၼ်ၼႂ်းဝႂ်ၵိူတ်ႇ ၼႆၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းဝႃႈ ၵၢၼ်ႁၢင်ႈႁႅၼ်းဢေႇၵသၢၼ် ၵၢၼ်ထၢႆႇဝတ်ႉ ပွၵ်ႈၵမ်းဢွၼ်တၢင်း ဢမ်ႇၼၼ် ၶၢင်ႈလႅၵ်ႈ ၼႆၶႃႈၼေႃႈ လူဝ်ႇလႆႈႁၢင်ႈႁႅၼ်းဢေႇၵသၢၼ်သင်လၢႆလၢႆ ၼႆၶႃႈ။ တူၺ်းလဵၵ်ႈ 7 ၶႃႈၼေႃႈ တီႈပေႃႈမႄႈမီးဝတ်ႉပိုၼ်ႉတီႈသုင်။ ၼိုင်ႈ ဝႂ်ၾွမ်ႇထၢႆႇဝတ်ႉ ဢၼ်ၼႆႉၵေႃႈ ဢဝ်လႆႈတီႈဢမ်းၽိူဝ်း ၼႆၶႃႈ။ သွင် ဝႂ်ၵိူတ်ႇၶႃႈ။ သၢမ် ဝႂ်လပ်ႉလွင်းႁူင်းႁဵၼ်း ၼႆၶႃႈၼေႃႈ။ သီႇ ဝတ်ႉပေႃႈလႄႈမႄႈ ၼႆၶႃႈ။ ႁႃႈ ဝႂ်ထေႃးလေႃး ပေႃႈမႄႈလုၵ်ႈ ၼႆၶႃႈၼေႃႈ။ ႁူၵ်း ဝႂ်ၶွပ်ႈၶူဝ်း ဢမ်ႇၼၼ် ထပဵၼ်းဝၢၼ်ႈ သီလိူင် ၼႆၶႃႈ။ ၸဵတ်း ၽူႈယႂ်ႇဝၢၼ်ႈလပ်ႉလွင်း ၼႆၶႃႈၼေႃႈ။ ပႅတ်ႇ ၽယၢၼ်းၵူၼ်းထႆးသွင်ၵေႃႉ ၼႆၶႃႈ ဢႃႇယု 20 ပီၶိုၼ်ႈ ၼႆၶႃႈၼေႃႈ ၽယၢၼ်းၶႃႈၼေႃႈ။ ၵဝ်ႈ ႁုပ်ႈၼႃႈၼိဝ်ႉသၢမ်ဝႂ် ၼႆၶႃႈ။ ဢၼ်ၼႆႉ တေလႆႈဢဝ်တိတ်းၼႂ်းဝႂ်ၶွပ်ႈၶူဝ်းသွင်ဝႂ် လႄႈၵေႃႈ ဢဝ်တိတ်းၼႂ်းဝႂ်ၾွမ်ႇထၢႆႇဝတ်ႉၼၼ်ႉ ၼိုင်ႈဝႂ် ၼႆၶႃႈၼေႃႈ သမ်ႇလပ်ႉႁုပ်ႈၼႃႈၼိဝ်ႉၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်း တီႈပဵၼ်လဵၵ်ႈ 7 တီႈပေႃႈမႄႈမီးၽၢတ်ႉသ်ပွတ်ႉ ၼႆၶႃႈၼေႃႈ ဝႃႈဢေႇၵသၢၼ် တေလႆႈႁၢင်ႈႁႅၼ်းသင်လၢႆလၢႆၼႆႉ။ ဢၼ်ထီႉၼိုင်ႈၶႃႈ ဝႂ်ၾွမ်ႇထၢႆႇဝတ်ႉၶႃႈ။ ဢၼ်ထီႉသွင် ဝႂ်ၵိူတ်ႇၶႃႈၼေႃႈ။ ဢၼ်ထီႉသၢမ် ဝႂ်လပ်ႉလွင်းႁူင်းႁဵၼ်းၶႃႈ။ ထီႉသီႇ ဝတ်ႉပေႃႈဝတ်ႉမႄႈ ၼႆၶႃႈၼေႃႈ။ ဢၼ်ထီႉႁႃႈ ထပဵၼ်းဝၢၼ်ႈသီလိူင် ဢမ်ႇၼၼ် ဝႂ်ထေႃးလေႃး ၼႆၶႃႈၼေႃႈ။ ဢၼ်ထီႉႁူၵ်း ဝတ်ႉၼၢႆးၸၢင်ႈ ထပဵၼ်းဝၢၼ်ႈၼၢႆးၸၢင်ႈ ၼႆၶႃႈ။ ဢၼ်ထီႉၸဵတ်း ၽူႈယႂ်ႇဝၢၼ်ႈလပ်ႉလွင်းၶႃႈၼေႃႈ။ ဢၼ်ထီႉပႅတ်ႇ ၽယၢၼ်းၵူၼ်းထႆးသွင်ၵေႃႉၶႃႈ။ ၽယၢၼ်းၼႆႉ တွင်ႈဢႃႇယု 20 ပီၶိုၼ်ႈ ၼႆၶႃႈၼေႃႈ။ ဢၼ်ထီႉၵဝ်ႈၶႃႈ ႁုပ်ႈၼႃႈၼိဝ်ႉၶႃႈၼေႃႈ ၼိုင်ႈဝႂ်ၵူၺ်းၶႃႈ။ ႁုပ်ႈၼႃႈၼိဝ်ႉၼိုင်ႈဝႂ်ၼႆႉ ဢဝ်ၵႂႃႇတိတ်းၼႂ်းဝႂ်ၾွမ်ႇထၢႆႇဝတ်ႉၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉ ယွၼ်းၽိူမ်ႉတိူမ်းဢိတ်းၶႃႈၼေႃႈ။ သင်ဝႃႈလုၵ်ႈဢွၼ်ႇမီးၸိုဝ်ႈယူႇၼႂ်းထပဵၼ်းဝၢၼ်ႈၵၢင် လူဝ်ႇလႆႈယၢႆႉလုၵ်ႈဢွၼ်ႇဢွၵ်ႇၸၢၵ်ႇထပဵၼ်းဝၢၼ်ႈၵၢင် ၵႂႃႇၶဝ်ႈၸွမ်းၼႂ်းထပဵၼ်းဝၢၼ်ႈၼၢႆးၸၢင်ႈၵွၼ်ႇ တီႈပေႃႈမႄႈႁဵတ်းၵၢၼ်ၸွမ်းၼၢႆးၸၢင်ႈၼၼ်ႉ ၼႆၶႃႈ။ ယဝ်ႉၵေႃႈ လုၵ်ႈဢွၼ်ႇတေလႆႈမီးတီႈယူႇ တၢမ်တီႈယူႇၶွင်ပေႃႈမႄႈ ယဝ်ႉၵေႃႈ တေလႆႈထၢႆႇဝတ်ႉလႆႈ ၼႆၶႃႈၼေႃႈ။ ထႅင်ႈဢၼ်ၵေႃႈ လဵၵ်ႈ 0 ၶႃႈၼေႃႈ တီႈပေႃႈမႄႈမီးဝတ်ႉ 10 ပီၼၼ်ႉၶႃႈၼႃႇၼေႃႈ။ ၼိုင်ႈ ဝႂ်ၾွမ်ႇထၢႆႇဝတ်ႉလဵၵ်ႈ 0 ၶႃႈ။ သွင် ဝႂ်လပ်ႉလွင်းႁူင်းႁဵၼ်းၶႃႈၼေႃႈ။ သၢမ် ဝႂ်ၵိူတ်ႇၶႃႈ။ သီႇ ဝတ်ႉပေႃႈမႄႈၶႃႈ။ ႁႃႈ ဝႂ်ထေႃးလေႃး 38 ၶေႃႈ ၼႆၶႃႈၼေႃႈ။ ႁူၵ်း ၽူႈယႂ်ႇဝၢၼ်ႈလပ်ႉလွင်း ၼႆၶႃႈ။ ဢၼ်ၼႆႉ ဢမ်ႇလူဝ်ႇၸႂ်ႉႁုပ်ႈၼႃႈၼိဝ်ႉ ၼႆၶႃႈၼေႃႈ။ ယဝ်ႉၵေႃႈ ဢမ်ႇလူဝ်ႇၸႂ်ႉၽယၢၼ်းၵူၼ်းထႆးၸွမ်း ၼႆၶႃႈၼေႃႈ။ ဢဝ်ပေႃႈ ႁိုဝ်ဝႃႈမႄႈ ပဵၼ်ၵူၼ်းယိုၼ်ႈ လႄႈၵေႃႈ ဢဝ်ၽူႈယႂ်ႇဝၢၼ်ႈလပ်ႉလွင်း ၵႃႈၼၼ်ႉၵူၺ်း ၼႆၶႃႈ။ ၵမ်းၼႆႉ ႁဝ်းမႃးတူၺ်း တီႈပဵၼ်လဵၵ်ႈ 00 ၼႆၶႃႈၼေႃႈ တီႈပေႃႈမႄႈပဵၼ်ရႅင်းငၢၼ်းၼၼ်ႉၶႃႈၼႃႇၼေႃႈ။ လုၵ်ႈဢွၼ်ႇၵိူတ်ႇမႃးလႆႈ 00 ၶႃႈ။ ၼိုင်ႈ ဝႂ်ၾွမ်ႇထၢႆႇဝတ်ႉၶႃႈ မၢႆလဵၵ်ႈ 00 ၶႃႈၼေႃႈ။ သွင် ဝႂ်ၵိူတ်ႇ။ သၢမ် ဝႂ်လပ်ႉလွင်းႁူင်းႁဵၼ်း။ သီႇ ဝႂ်ထေႃးလေႃး။ ႁႃႈ ဝတ်ႉပေႃႈမႄႈ ပေႃးၼႂ်းဝႂ်ၵိူတ်ႇ ၸိုဝ်ႈပေႃႈမႄႈတူင်ႇၵၼ် ၼႆၶႃႈၼေႃႈ။ ႁူၵ်း ဝတ်ႉၼၢႆးၸၢင်ႈ ထပဵၼ်းဝၢၼ်ႈၼၢႆးၸၢင်ႈ။ ၸဵတ်း ၽူႈယႂ်ႇဝၢၼ်ႈလပ်ႉလွင်း ဢမ်ႇလူဝ်ႇၸႂ်ႉႁုပ်ႈၼႃႈၼိဝ်ႉ လႄႈ ၽယၢၼ်းၵူၼ်းထႆး ၼႆၶႃႈၼေႃႈ။ ဢၼ်ၼႆႉၶႃႈ တီႈပဵၼ်လဵၵ်ႈ 00 ၼၼ်ႉၶႃႈၼႃႇၼေႃႈ။ သင်ဝႃႈ ၸိုဝ်ႈပေႃႈမႄႈတူင်ႇၼႂ်းဝႂ်ၵိူတ်ႇ ဢဝ်ပေႃႈ ႁိုဝ်ဝႃႈ ဢမ်ႇၼၼ်မႄႈ ယိုၼ်ႈၶမ်းလွင်ႉ လႄႈၵေႃႈ ၽူႈယႂ်ႇဝၢၼ်ႈလပ်ႉလွင်း ၼႆၶႃႈၼေႃႈ။ သင်ဝႃႈ ၸိုဝ်ႈပေႃႈမႄႈ ဢမ်ႇတူင်ႇၵၼ်ၼႂ်းဝႂ်ၵိူတ်ႇၵေႃႈ ဢဝ်ၼၢႆးၸၢင်ႈပဵၼ်ၵူၼ်းယိုၼ်ႈ လႄႈၵေႃႈ ဢဝ်ၽူႈယႂ်ႇဝၢၼ်ႈပဵၼ်ၵူၼ်းလပ်ႉလွင်း ၼႆၶႃႈၼေႃႈ။ မၼ်းၵေႃႈလႅဝ်ႉတႄႇၶဵတ်ႉ ႁိုဝ်ဝႃႈ လႅဝ်ႉတႄႇၵေႃႇရၼီႇ ၵေႃႉၼၼ်ႉၼၼ်ႉ ၼႆၶႃႈၼေႃႈ ဝႃႈၵၢၼ်ႁၢင်ႈႁႅၼ်းဢေႇၵသၢၼ် လႄႈၵေႃႈ ၵၢၼ်တႅမ်ႈပႅပ်ႇၾွမ်ႇ တႄႇလယၢင်ႇ ၵၢၼ်ယိုၼ်ႈ ၵၢၼ်လပ်ႉလွင်း မၼ်းၵေႃႈတေဢမ်ႇမိူၼ်ၵၼ် ၼႆၼၼ်ႉၶႃႈၼႃႇၼေႃႈ။ မၼ်းတေတႅၵ်ႇတၢင်ႇၵၼ်ဢိတ်းၼိုင်ႈ ၼႆၶႃႈ။ တႄႇဝႃႈ ၵၢၼ်တႅမ်ႈဢေႇၵသၢၼ် လၢႆလၢႆမဵဝ်းၼႆႉၵေႃႈ ၶႂ်ႈဝႃႈတႅမ်ႈမိူၼ်ၵၼ် ၼႆၶႃႈၼေႃႈ။ ၼႆႉၵေႃႈပဵၼ်ၶေႃႈမုၼ်းဢၢင်ႈဢိင် တီႈဢမ်းၽိူဝ်းၾၢင် ၼႆၼၼ်ႉၶႃႈၼႃႇၼေႃႈ။ သင်ဝႃႈပဵၼ်ၽွၼ်းလီ တွၼ်ႈတႃႇပီႈၼွင်ႉၶဝ်ၼႆၵေႃႈ ၾၢၵ်ႇၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း ပၼ်တၢင်းၽဵတ်ႉၶႃႈၶဝ် တႆးမူဝ်းတႄး ၶျႅၼ်ႇၼႄႇ ၼႆၶႃႈၼေႃႈ။ သင်ဝႃႈႁဝ်းမီးႁူဝ်ၶေႃႈမႂ်ႇမႂ်ႇ ႁိုဝ်ဝႃႈ ၵၢၼ်ဢပ်ႉတဵတ်ႉၶေႃႈမုၼ်းမႂ်ႇမႂ်ႇ ၸိူင်ႉႁိုဝ်ၵေႃႈ တေမႃးလႅၵ်ႈလၢႆႈတၢင်းႁူႉပၼ်ပီႈၼွင်ႉၶဝ် ၼႂ်းၽဵတ်ႉ တႆးမူဝ်းတႄး ၶျႅၼ်ႇၼႄႇ ဢမ်ႇၼၼ် တၢင်းၶျွင်ႈယူႇထုပ်ႉ တႆးမူဝ်းတႄး ၶျႅၼ်ႇၼႄႇ ၼႆၶႃႈၼေႃႈ။ တွၼ်ႈတႃႇဝၼ်းၼႆႉ ၶႃႈၵေႃႈတေယွၼ်းၵႂႃႇၵွၼ်ႇ ၼႆၶႃႈ။ ထူပ်းၺႃးၵၼ် ၶလိပ်ႉဝီႇတီႇဢူဝ်ႇၼႃႈၶႃႈ။ မႂ်ႇသုင်ၵူႈၵေႃႉၶႃႈ။